ႁဝ်းမႃးႁဵၼ်းတွၼ်ႈၽိုၵ်းတႅမ်ႈၵၼ်ၶႃႈ။ ဢူဝ်ႇၶေႇ မႃး တွၼ်ႈၽိုၵ်းတႅမ်ႈ သရႃႇဢေႇ တူဝ်ၼႆႉလႄႈ တႅမ်ႈဢၼ်ၼႆႉတူဝ် တႅမ်ႈ တႅမ်ႈၵၼ်ၼႆႉၵွၼ်ႇ ဢၼ်ၼႆႉ မႃး ဢဝ်ဢၼ်ၼႆႉ တႅမ်ႈတၢင်းၼႆႉ တၢင်းၼႆႉလႄႈ တွၼ်ႈၽိုၵ်းတႅမ်ႈၼႃႇၶႃႈၼႆႉၼႃႇ တွၼ်ႈၽိုၵ်းတႅမ်ႈ သရႃႇဢေႇ ၶဵဝ်ႈ ၶဵဝ်ႈ ၵဵဝ်ႈ ၵဵဝ်ႈ ၼႆႉ သရႃႇဢေႇၼႆႉ ဢူၺ်း ၸႃႉ သၵူတ်ႇတူင်ႇ သၵူတ်ႇတူင်ႇၼႆႉလႄႈ လုၵ်ႈၵေႃႈတႅမ်ႈတူင်ႇၼႆႉၵွၼ်ႇ မႃး ပေႃးတႅမ်ႈပၼ် ဢဵဝ် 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 ၶဵဝ်ႈ ၵဵဝ်ႈ ၶဵဝ်ႈ ၵဵဝ်ႈ ၶဵဝ်ႈ ၶဵဝ်ႈၼႆႉ ၶဵဝ်ႈ ၾၼ်းၼႃႇ ၼႆႉ လုၵ်ႈမႃးတႅမ်ႈၵၼ်ၼႆႉ ၸမ်ၵၼ်မႃး မႃးတႅမ်ႈမႃး ဢဝ်မႃး ၼိုင်ႈ သွင် သၢမ် သီႇ ႁႃႈ ၶဵဝ်ႈ ၵဵဝ်ႈ ၶဵဝ် ၶဵဝ်ႈ ၶဵဝ်ႈ ၵဵဝ်ႈ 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 ယိူဝ်ႈၶဵဝ် ယိူဝ်ႈၶဵဝ် ယိူဝ်ႈၼႆႉ ပဵၼ်သရႃႇယင် သရႃႇဢိူဝ်ႈ သရႃႇဢိူဝ်ႈၼႆႉ ယိူဝ်ႈ တႅမ်ႈၵွၼ်ႇၼႃႇ တႅမ်ႈၵွၼ်ႇ ၸင်ႇၵွႆႈသႂ်ႇ သရႃႇဢိူဝ်ႈၵွၼ်ႇၼႃႇ။ ပွင်ႇတူဝ်ၵၼ်ၼႆႉ ပွင်ႇတူဝ်သဵင်ဢႃႈ။ ယိူဝ်ႈ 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 ယိူဝ်ႈၶဵဝ် ၶဵဝ် သရၢင်ႇ ယိူဝ်ႈၶဵဝ် ယိူဝ်ႈၶဵဝ် ၵမ်းၼႆႉတႅမ်ႈ မိူဝ်ႈလဵဝ် မိူဝ်ႈလဵဝ် မိူဝ်ႈလဵဝ်ၵေႃႈ တွၼ်ႈၼႆႉၼႃႇ မိူဝ်ႈလဵဝ် မိူဝ်ႈ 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 ပဵၼ်သရႃႇယင် ပဵၼ်သရႃႇဢိူဝ်ႈ သရႃႇဢိူဝ်ႈ ၵေႃႈတႅမ်ႈသရႃႇယင်ၼၼ်ႉ မိူၼ်ၵပ်းယိူဝ်ႈၼႃႇၶႃႈ ၼႆႉ ယၢင်ႇလူပ်း တွင်းသရႃႇမၼ်းၵွၼ်ႇ ၼႆႉ ယၢင်ႇလူပ်း လူပ်းမူတ်းမူတ်းၵွၼ်ႇ။ လုၵ်ႈတွင်ႈၾင်းသဵင်မၼ်း ၵွၼ်ႇ ตรงนี้ก็ได้ မႆႈတႆႈ လူပ်းလူၺ်ႈ လုၵ်ႈဢမ်ႇတေဝႆႉႁႅင်းၼၼ်ႉၼႃႇ ဢႃႇလႄႈ မိူဝ်ႈလဵဝ် မိူဝ်ႈ ပဵၼ်သရႃႇယင် မိူဝ်ႈ တႅမ်ႈမႃး မႃးၵေႃႈ တႅမ်ႈသရႃႇဢိူဝ်ႈၼၼ်ႉၼႃႇ လႄႈၵေႃႈ ဢဝ်သႂ်ႇတူဝ်သဵင်ၵၼ်ၼႆႉ မိူဝ်ႈ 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 လဵဝ် ၵမ်းၼႆႉ လဵဝ် လဵဝ် ပဵၼ်သရႃႇယင် သရႃႇဢဵဝ် သရႃႇ မိူဝ်ႈလဵဝ် ဢၢၼ်ႇၸွမ်း ၶဵဝ်ႈၵဵဝ်ႉ ၶဵဝ်ႈၵဵဝ်ႉ ယိူဝ်ႈၶဵဝ် ယိူဝ်ႈၶဵဝ် မိူဝ်ႈလဵဝ် မိူဝ်ႈလဵဝ် ၸဵဝ်းႁဵဝ်ႇ ၸဵဝ်းႁဵဝ်ႇ ၸဵဝ်းႁဵဝ်ႇၼႆႉၵေႃႈ မၼ်းသွပ်ႉဝႆႉဢႃႈ။ ၽႃႇသႃႇထႆး မၼ်းသွပ်ႉ မၼ်းၽွမ်ႉလူင်းဝႆးဢႃႈ သွပ်ႉဝႆး မၼ်းႁဵဝ်ႇဢႃႈ။ ၸဵဝ်း။ ၸဵဝ်း။ ၸဵဝ်းႁဵဝ်ႇ။ ၸဵဝ်းပဵၼ်သရႃႇယင်။ ဢဵဝ်။ ဢိူဝ်ႈ လႄႈၵေႃႈ တွင်ႈဢဝ်တူဝ်ယင်တႅမ်ႈ။ ၸဵဝ်း။ ၸေႃးၸၢၼ်း။ ဢိူဝ်ႈ တႅမ်ႈ။ ဢၼ်ၼႆႉ ဢဵဝ်ၼႃႇ။ သရႃႇဢဵဝ်ပဵၼ်လႂ်။ ဢေႃႈ ဢိူဝ်ႈ ဢဝ်လႄႈ တႅမ်ႈမႃး။ ၸႂ်တူၼ်းသဵင်ၵမ်းၼႆႉ။ ၸဵဝ် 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 ၸဵဝ်။ ဢိူဝ်ႈ ၸဵဝ် ဢေႃႈ ဢၼ်ၼႆႉ။ ႁဵဝ်ႇ။ ႁဵဝ်ႇ ႁဵဝ် ႁဵဝ် ႁဵဝ်။ ႁဵဝ်ႇ ၸဵဝ်ႁဵဝ်ႇ။ ႁဵဝ် ႁဵဝ်ႇ။ ႁဵဝ်ႇ။ ဢၼ်ၼႆႉ ၶဵဝ်ႈၵဵဝ်ႉ။ ၶဵဝ်ႈၵဵဝ်ႉ။ ယိူဝ်ႈၶဵဝ်။ ယိူဝ်ႈၶဵဝ်။ မိူဝ်ႈလဵဝ်။ မိူဝ်ႈလဵဝ်။ ၸဵဝ်ႁဵဝ်ႇ။ ၸဵဝ်ႁဵဝ်ႇ။ ၽဵဝ်ႈယဝ်ႉ။ ၽဵဝ်ႈယဝ်ႉ။ ၽဵဝ်ႈ ၽဵဝ်ႈ။ ၽဵဝ်ႈယဝ်ႉ။ ၽဵဝ်ႈ คือทำความสะอาด။ ၽဵဝ်ႈ ၽဵဝ်ႈယဝ်ႉ။ ၽဵဝ်ႈယဝ်ႉ။ ทำความสะอาดแล้ว ၼႃႇ။ ၽဵဝ်ႈၼႆႉ ၽဵဝ်ႈแล้ว ၽဵဝ်ႈယဝ်ႉၼႃႇ။ ၽဵဝ်ႈ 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 ၽဵဝ်ႈ။ ဢိူဝ်ႈ ယဝ်ႉ။ ယဝ်ႉ။ သရႃႇယင်။ ဢဝ်။ ဢိူဝ်ႈ သရႃႇဢဝ် ၸမ်ႈ။ ဢိူဝ်ႈ။ ယဝ်ႈ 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 ယဝ်ႈ။ ဢိူဝ်ႈ ဢူဝ်ႇၶေႇ ၵမ်းၼႆႉ သႃႇ ဢၢၼ်ႇတႄႉ။ ၶဵဝ်ႈၵဵဝ်ႉ။ ၶဵဝ်ႈၵဵဝ်ႉ။ ယိူဝ်ႈၶဵဝ်။ ယိူဝ်ႈၶဵဝ်။ မိူဝ်ႈလဵဝ်။ မိူဝ်ႈလဵဝ်။ ၸဵဝ်ႁဵဝ်ႇ။ ၸဵဝ်ႁဵဝ်ႇ။ ၽဵဝ်ႈယဝ်ႉ။ ၽဵဝ်ႈယဝ်ႉ။ ၶဵဝ်ႈၵဵဝ်ႉ။ ၶဵဝ်ႈၵဵဝ်ႉ။ ယိူဝ်ႈၶဵဝ်။ ယိူဝ်ႈၶဵဝ်။ မိူဝ်ႈလဵဝ်။ မိူဝ်ႈလဵဝ်။ ၸဵဝ်ႁဵဝ်ႇ။ ၸဵဝ်ႁဵဝ်ႇ။ ယဵဝ်ႈ ၽဵဝ်ႈယဝ်ႉ။ ၽဵဝ်ႈယဝ်ႉ။ ယဵဝ်ႈ ၶဵဝ်ႈၵဵဝ်ႉ။ ၶဵဝ်ႈၵဵဝ်ႉ။ ယိူဝ်ႈၶဵဝ်။ ယိူဝ်ႈၶဵဝ်။ မိူဝ်ႈလဵဝ်။ မိူဝ်ႈလဵဝ်။ ၸဵဝ်ႁဵဝ်ႇ။ ၸဵဝ်ႁဵဝ်ႇ။ ၽဵဝ်ႈယဝ်ႉ။ ၽဵဝ်ႈယဝ်ႉ။ မိူဝ်ႈၵီႈမႄႈပွၵ်ႈ မိူဝ်ႈၵီႈပေႃႈပွၵ်ႈ ယဵဝ်ႈ ၸဵဝ်ယဝ်ႉ။ ၵမ်းၼႆႉ သီႇတူဝ်ၼႃႇ။ ႁဵတ်းတႅမ်ႈသီႇတူဝ်ၼႃႇ ၵမ်းၼႆႉၼႃႇ။ မႃးၵႆႉသွင်တူဝ်ဝႆႉ။ ၶီႈ ၶီႈ ၶီႈ။ မႃးလွင်ႈၶီႈ တႅမ်ႈၽင်ၼႆႉၵေႃႈလႆႈ။ ၼိုင်ႈ ဢူဝ်ႈ ဢၼ်ၼႆႉမႃးၼႃႇ။ ၼိုင်ႈ သွင် သၢမ် သီႇ ႁႃႈ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ပႅင်ၾၼ်ႇဢႃႈ ပႅင်ၾၼ်ႇၶၢဝ်ၶၢဝ်ၼႆႉဝႃႈ။ သီ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈ သီ ပဵၼ်သရႃႇယင်။ ဢီ။ ဢိူဝ်ႈ ၸႂ်ႈ။ သီၶဵဝ်ႈ ဢၼ်ၼႆႉ သီၶဵဝ်ႈ။ ဢိူဝ်ႈ ၶၢဝ်ၶၢဝ်။ ၶၢဝ်ၶၢဝ်။ ၶၢဝ်ၶၢဝ် သရႃႇယင်။ ဢၢဝ်။ ဢၢဝ် ၵေႃႈလူဝ်ႇဢၢဝ်။ ဢိူဝ်ႈ သရႃႇ ၼႆႉၵႃႈ ၼႆႉသရႃႇ ဢိူဝ်ႈ ၶၢဝ်ၶၢဝ်။ ၶၢဝ်ၶၢဝ်။ သွင်ၵမ်း မီးမၼ်းဝဵၼ်ႇမႃးၼႆႉ ဢေႃႈ ၼၼ်ႉ ဢၼ်ၽႅတ်ႈၼၼ်ႉ တႅမ်ႈၵူႈဝၼ်း ၵူႈဝၼ်း မၼ်းဢမ်ႇတွင်းဢႃႈ ဝဵၼ်ႇမႃးၼႆႉၵေႃႈ ဢိူဝ်ႈ တႅမ်ႈထႅင်ႈၵမ်း ဢိူဝ်ႈ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ဢူဝ်ႇၶေႇ တွင်းဝႆႉၼႃႈ။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႉၸဝ်ႉၸဵဝ်းၸဵဝ်း။ ၸဝ်ႉၸဝ်ႉၸဵဝ်းၸဵဝ်း။ ဢိူဝ်ႈ ၸႂ်ႈ။ ၸဝ်ႉ ပဵၼ်သရႃႇယင်။ ဢဝ်။ ဢိူဝ်ႈ ၸႂ်ႈ။ ဢဝ်။ တူၼ်ႈသဵင်ဢႃႈ ပဵၼ်ယင်။ တူၼ်ႈသဵင်။ ဢိူဝ်ႈ။ ၶေႃၶဵင်ႇၵွၼ်ႇ။ ၸဝ် ၸဝ်ႈ ၸဝ်ႉ ၸဝ်ႈ ၸဝ်ႉ။ ဢိူဝ်ႈ ၸမ်ႈတႂ်ႈ ၸဝ်ႉ ၼႃႇၶႃႈ။ ၸဝ်ႉ တွင်ႈဢွၵ်ႇဝႃႈသဵင်ၵမ်း။ ၸမ်ႈတႂ်ႈ ၸဝ်ႉ။ ယၢမ်ႈသွင်ၵမ်း။ ၸဝ်ႈ ၸဝ်ႈ ၶဝ် ၶဝ်။ ၸဝ်ႈ ၸဝ်ႈ။ ဢိူဝ်ႈ ၸဵဝ်း ၸဵဝ်း။ ၸဵဝ်း ၸဵဝ်း။ ၸဵဝ်း ၸဵဝ်း ပဵၼ်သရႃႇယင်ၼႆႉ။ ႁဝ်းတူၺ်းႁဵၼ်းဝႃႈ မိူဝ်ႈၵႆႈၼႆႉ။ ဢိူဝ်ႈ။ ႁႃႉ။ ဢိူဝ်ႈ သရႃႇ။ ၸႂ်ႈ တူၼ်ႈသဵင်ၵမ်းၼႆႉ။ ၸဵဝ် ၸဵဝ်ႈ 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 ၸဵဝ်ႉ။ ၸဵဝ် ၸဵဝ်။ ၸဵဝ် ၸဵဝ်ႈ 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 ၸဵဝ်ႈ။ ဢိူဝ်ႈ တွင်း တွင်း။ ဢိူဝ်ႈ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ဢၼ်တၢင်းၼိူဝ်ၵႃႈ။ သီၶဵဝ်ႈၶၢဝ်ၶၢဝ် ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ เรามาคนเดียว ၼႆဝႃႈ။ ႁဝ်းမႃးၵေႃႉလဵဝ်ၼႃႇ။ ႁဝ်းၼႆႉ ပဵၼ်သရႃႇယင်။ သရႃႇဢဝ်။ ဢိူဝ်ႈ သရႃႇဢဝ်။ တူၼ်ႈသဵင်ဢႃႈ ပဵၼ်ယင်။ ၶဵင်ႇၵွၼ်ႇ။ သရႃႇဢဝ် သရႃႇဢဝ်ဢႃႈ။ ဢိူဝ်ႈ တူၼ်ႈသဵင်ၵမ်းၼႆႉ။ ႁဝ်။ ဢိူဝ်ႈ။ ႁဝ် ႁဝ် ႁဝ်။ ဢိူဝ်ႈ ၼၼ်ႉၼေႃႈ။ ႁဝ်။ တွင်းမႃး။ မႃးၵေႃႉလဵဝ်။ မႃးၵေႃႉလဵဝ်။ ၵေႃႉလဵဝ် ၵေႃႉ သရႃႇယင်။ ဢေႃ။ ဢိူဝ်ႈ သရႃႇဢေႃ သရႃႇဢေႃ သရႃႇဢေႃ။ မိူဝ်ႈဝႃး လုၵ်ႈတွင်းဢွၵ်ႇမႃးၼႆႉ မၼ်းတွင်းဝႃႈ သရႃႇဢေႃ။ တႅမ်ႈသရႃႇမၼ်းၵွၼ်ႇၵႃႈ။ သရႃႇဢေႃ။ မိူဝ်ႈဝႃး လုၵ်ႈတွင်းလူး သရႃႇဢေႃ။ ဢိူဝ်ႈ ၸႂ်ႈ တူၼ်ႈသဵင်ၵမ်းၼႆႉ ႁႂ်ႈဢွၵ်ႇသဵင်ၵေႃႉ။ ၵေႃ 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 ၵေႃႉ။ ဢိူဝ်ႈ လဵဝ်။ လဵဝ်။ คนเดียว เรามาคนเดียว ၼႆႉ လဵဝ်ၼႆႉၵေႃႈ คนเดียวဢႃႈ။ ဢိူဝ်ႈ သရႃႇဢဵဝ် မႂ်ႇၸႂ်ႈသရႃႇဢိဝ်။ ဢေႃႈ ဢၼ်ၼၼ်ႉ သရႃႇဢိဝ်ၼၼ်ႉ လုၵ်ႈတႅမ်ႈၼၼ်ႉၼႃႇ သရႃႇဢဵဝ်ဢႃႈ။ ၼႆႉ သရႃႇဢဵဝ်ဢႃႈ ဢၼ်ႁဝ်းတိုၵ်ႉႁဵၼ်းၵႂႃႇမိူဝ်ႈၵႆႈၼႆႉ မၼ်းတွင်းသရႃႇမၼ်းၼႃႇၼႃႇ။ ၵေႃႉလဵဝ်ၼႆႉၵူၺ်းယဝ်ႉ ဢၼ်ၵေႃႈ သရႃႇဢိဝ်ဢႃႈ။ ၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ မႄႈဝႃႈ မႄႈဝႃႈၼႆႉၵွၼ်ႇ။ ဢိူဝ်ႈ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ၵႃႈတီႈ ၵႃႈ ပဵၼ်သရႃႇယင်။ သရႃႇ ဢႃ။ ဢိူဝ်ႈ ၸႂ်ႈ။ ၵႃ ၵႃႈ ၵႃႈ။ တီႈ။ တီႈ။ တီ တီႈ တီႈ။ ဢိူဝ်ႈ လႃႈသဵဝ်ႈ။ လႃႈသဵဝ်ႈ။ လႃ လႃႈ လႃႈ။ ဢိူဝ်ႈ မၼ်ႈၸႂ် မၼ်ႈၸႂ်ၼွႆႉၶႃႈ။ ဝၢၼ်ႈ သဵဝ်ႈ။ သဵဝ်ႈ။ သရႃႇ သဵဝ်ႈ။ သရႃႇဢဵဝ်။ ဢိူဝ်ႈ သရႃႇ တွင်းႁႂ်ႈမၼ်ႈၸႂ် မၼ်ႈၸႂ်ၵႂႃႇ။ သႂ်ႇတူၼ်ႈသဵင်လႄႈ ႁႂ်ႈဢွၵ်ႇသဵင်သဵဝ်ႈဢႃႈ။ သဵဝ် သဵဝ်ႇ သဵဝ်ႈ။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ ทำไมมีแต่ยักษ์จำเนี่ยอันนี้ မီးယၢင်ႇၵေႃႈယဝ်ႉၵႃႈ။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ပႃးၶဝ်ႈၼဵဝ်မႃး။ ပႃးၶဝ်ႈၼဵဝ်မႃး။ တႅမ်ႈမႃး ပေႃးတႅမ်ႈလႃႈလႄႈ ၵမ်းၼႆႉ ပႃးၶဝ်ႈၼဵဝ်မႃးၼႆႉ လွင်းတႅမ်ႈႁႂ်ႈထုၵ်ႇၼႃႇ။ ပႃးၶဝ်ႈၼဵဝ် ပႃ ပႃႇ ပႃႈ ပႃး ပႃႉ ပႃ ပႃႇ ပႃႈ ပႃး။ ပႃးၶဝ်ႈၼဵဝ်မႃး ၶဝ်ႈ။ ၼဵဝ်။ ၼဵဝ်။ မႃး။ မႃး။ ဢိူဝ်ႈ လႆႈယူႇလူးၼႆႉ။ ၼႆႉ ဢၼ်ၼႆႉ လုၵ်ႈဢမ်ႇထူၼ်ႈၼႃႇ သရႃႇဢဵဝ်ဢႃႈ သရႃႇဢဵဝ်မႃးၼႆႉ လုၵ်ႈမႃးသႂ်ႇဢီႈသင်ၼႃႇ။ လုၵ်ႈတႅမ်ႈပႆၽင်ႇၼႆႉ။ သရႃႇဢဵဝ်ဢမ်ႇထုၵ်ႇဢႃႈ။ ဢိူဝ်ႈ ဢီႈၼၼ်ၵႃႈ သရႃႇဢဵဝ်ၼႆႉၵေႃႈ တွင်းဝႆႉၼႂ်းဢွၵ်းဢေႃ တွင်းဝႆႉ သရႃႇဢဵဝ်ပဵၼ်မဵဝ်းၼႆႉ မဵဝ်းၼႆႉၼႆႉ တွင်းဝႆႉၵႃႈ။ တွင်းထုၵ်ႇလူးၼႃႇ ပႃးၶဝ်ႈၼဵဝ်မႃး လုၵ်ႈတႅမ်ႈထုၵ်ႇလူးၼႃႇ။ လုၵ်ႈတႅမ်ႈၽိတ်းၶိုၼ်းတူင်ႇၼႆႉ။ ဢိူဝ်ႈ တူင်ႇၼႆႉ။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ပႃးၶဝ်ႈၼဵဝ်မႃး။ ပႃးၶဝ်ႈၼဵဝ်မႃး။ ၶဝ်ႈ။ ไม่เชื่อลูกหายใจ ลูกกลัวจะเขียนผิดสักอันหนึ่ง ผิด ผิด ถูก ถูก ต้องเขียนไปเรื่อยๆเลย ถ้ามันผิดก็พ่อจะบอกนะ ผิดဢဝ်တူၼ်ႈတီႈၼႆႉ မၼ်းတေႁူႉ။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ပႃးၶဝ်ႈၼဵဝ်မႃး။ ပႃးၶဝ်ႈၼဵဝ်မႃး။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ပႃးၶဝ်ႈၼဵဝ်မႃး။ ပႃးၶဝ်ႈၼဵဝ်မႃး။ သီၶဵဝ်ႈၶၢဝ်ၶၢဝ်။ သီၶဵဝ်ႈၶၢဝ်ၶၢဝ်။ ၸဝ်ႈၸဝ်ႈၸဵဝ်းၸဵဝ်း။ ၸဝ်ႈၸဝ်ႈၸဵဝ်းၸဵဝ်း။ ႁဝ်းမႃးၵေႃႉလဵဝ်။ ႁဝ်းမႃးၵေႃႉလဵဝ်။ ထုၵ်ႇတွင်ႉၼႆၼၼ်ႉ ၵႃႈတူတ်ႇ ၵႃႈတူတ်ႇ ၵႃႈတီႈလႃႈသဵဝ်ႈ။ ၵႃႈတီႈလႃႈသဵဝ်ႈ။ ပႃးၶဝ်ႈၼဵဝ်မႃး။ ပႃးၶဝ်ႈၼဵဝ်မႃး။ ဢေႈ ပေႃး မိူဝ်ႈၼႆႉ ตรงนี้ ลูกหายใจ กูจะเขียนไม่ดี ဘၢႆႉဘၢႆႉ။ ဘၢႆႉဘၢႆႉ။ ပေႃးၶႃႈ မိူဝ်ႈၼႆႉ။ ပေႃးၶႃႈ မိူဝ်ႈၼႆႉ။ မိူဝ်ႈၽုၵ်ႈ ၸင်ႇၵွႆႈမႃးႁဵၼ်းၸွမ်းၵၼ်ၶိုၼ်းၶႃႈ။ ၽုၵ်ႈ ၵွင်ႈဝႆႉ။ ဝႃႈလႆႈ ဝႃႈလႆႈ။ မိူဝ်ႈၽုၵ်ႈ ၸင်ႇၵွႆႈမႃးႁဵၼ်းၸွမ်းၵၼ်ၶိုၼ်းၶႃႈ။ ဢိူဝ်ႈ။ สวัสดีค่ะ อย่าลืมกดไลค์ กดแชร์ กด Subscribe ให้ช่องโคงฟ้าใส Channel ด้วยนะคะ